မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 15 လိူၼ်ထူၼ်ႈ 4 ပီ 2026 ယၢမ်းၵၢင်ဝၼ်း 12 မူင်း ၽူပ်ႉထူပ်းတင်းၶႃႈ ပၼ်ၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇၶိုၼ်ႈတွၼ်းဢၼ်မီးမႃးထႅင်ႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ မီးၶၢဝ်ႇ သျၢၼ်းၼိဝ်း ၶိုၼ်ႈမႃးလွင်ႈ ၸွမ်ၸိုင်ႈ တေႃးၼႄႇထရမ်ႉ လၢတ်ႈဝႃႈ တေဢုပ်ႇၵၼ်တင်းဢီႇရၢၼ်းၶိုၼ်း ၼႂ်းဝူင်ႈၼႆႉ ဝႃႈၼႆၶႃႈ။ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃးၼႄႇထရမ်ႉ လၢတ်ႈတီႈသိုဝ်ႇၶၢဝ်ႇ ၼိဝ်းယွၵ်ႉ ၽူဝ်ႉသ် မိူဝ်ႈဝႃး ဝၼ်းထီႉ 14 လိူၼ်ထူၼ်ႈ 4 ပီ 2026 ဝႃႈ ဢုပ်ႇလွင်ႈငမ်းယဵၼ်ၵၼ်တင်းဢီႇရၢၼ်း ဢွင်ႇမၢၼ်လႄႈ လႆႈသင်ႇပိၵ်ႉသဵၼ်ႈတၢင်းလီၼမ်ႉႁေႃးမုတ်ႉ ႁဵတ်းႁႂ်ႈဢမ်ႇမီးႁိူဝ်းလတ်းၽၢၼ်ႇလႆႈ ၼႂ်းၶၢဝ်းတၢင်း 2 ဝၼ်းၼႆႉ ၸၢင်ႈမီးလွင်ႈလၢၵ်ႇလၢႆး လွင်ႈလီၵေႃႈၸၢင်ႈပဵၼ်လႆႈ လွင်ႈႁၢႆႉၵေႃႈၸၢင်ႈပဵၼ်လႆႈ ဝႃႈၼႆၶႃႈ။ ၵူၺ်းၵႃႈ ဝၢႆးလင် ထရမ်ႉ ပိုၼ်ၽၢဝ်ႇႁၢမ်ႈႁိူဝ်းလတ်းသၢႆၼမ်ႉႁေႃးမုတ်ႉယဝ်ႉ ၶၢဝ်းတၢင်း 24 ၸူဝ်ႈမူင်း မိူဝ်ႈဝၼ်းထီႉ 14 လိူၼ်ထူၼ်ႈ 4 ပီ 2026 မီးႁိူဝ်းတၢင်ႇၼမ်ႉမၼ်းၸိူဝ်ႉၾႆးၶွင်ၶႄႇလႄႈ ႁိူဝ်းသိုၵ်းဢီႇရၢၼ်းသီႇလမ်း လတ်းၽၢၼ်ႇသၢႆၼမ်ႉႁေႃးမုတ်ႉ။ လွင်ႈၼႆႉ ထရမ်ႉ ၵႄႈတူဝ်တီႈသိုဝ်ႇၶၢဝ်ႇဝႃႈ ဢမေႇရိၵၢၼ်ႇပၼ်ၶႂၢင်ႉလႄႈ ႁိူဝ်းသီႇလမ်းၼၼ်ႉ လတ်းၵႂႃႇမႃးလႆႈ ဝႃႈၼႆ။ ဢိင်ၼိူဝ်ငဝ်းလၢႆးဢမ်ႇၶႅမ်ႉလႅပ်ႈ သွင်ၽၢႆႇဢမ်ႇႁဵတ်းၸွမ်းၶေႃႈတူၵ်းလူင်းၵိုတ်းတိုၵ်းၸူဝ်ႈၶၢဝ်းသေ ဝၢႆးလင်ၵိုတ်းတိုၵ်း 2 ဝူင်ႈၼႆႉယဝ်ႉ ၸၢင်ႈပဵၼ်ပၢင်တိုၵ်းယႂ်ႇလူင်ၶိုၼ်း ၵူၼ်းတင်းလုမ်ႈၾႃႉ တႄႉၵေႃႈ ဢွၼ်ၵၼ်မႆႈၸႂ်ဝႆႉၼင်ႇၼႆ။ ၼႂ်းၶေႃႈတူၵ်းလူင်းၵိုတ်းတိုၵ်းၵၼ် 10 ၶေႃႈၼၼ်ႉ ဢီႇရၢၼ်းဢမ်ႇၸွမ်းလႆႈၼႆ ပဵၼ်လွင်ႈၼိဝ်းၶလီးယႃး။ ထရမ်ႉတႄႉလၢတ်ႈဝႃႈ ဢီႇရၢၼ်းပဵၼ်ၸိုင်ႈမိူင်းဢၼ်ၶႂ်ႈလွင်ႈငိုတ်ႈၵူၼ်းတင်းလုမ်ႈၾႃႉလႄႈ ဢမ်ႇယွမ်းၵိုတ်းၶူင်းၵၢၼ်ၼိဝ်းၶလီးယႃး ၵွပ်ႈၼႆလႄႈ သွင်ၾၢႆႇတေၶိုၼ်းလႆႈဢုပ်ႇၵၼ်ထႅင်ႈ ဝႃႈၼႆၶႃႈ။ လွင်ႈၼႆႉ ၸွမ်ၽူႈၼမ်း ၼႂ်းၸၢတ်ႈၸိုင်ႈလုမ်ႈၾႃႉ ဢၼ်ႇထူဝ်ႇၼီႇဢူဝ်ႇ ၵူႇတႃႇရၢတ်ႉ ၵေႃႈယိုၼ်ယၼ်လၢတ်ႈဝႃႈ ပၢင်ဢုပ်ႇၵုမ်သွင်ၾၢႆႇ လႅပ်ႈတေပဵၼ်ၶိုၼ်းတႄႉယူႇ ဝႃႈၼႆ။ ၵူၺ်းၵႃႈ ယၢမ်းလဵဝ်တႄႉ ႁိူဝ်းသိုၵ်းဢမေႇရိၵၢၼ်ႇ 10 ပၢႆ ဢဵၼ်ႁႅင်းသိုၵ်းဢမေႇရိၵၢၼ်ႇ 1000 ပၢႆ မႃးပႂ်ႉဝႆႉတီႈသဵၼ်ႈတၢင်းလီၼမ်ႉႁေႃးမုတ်ႉသေ ၶိုင်ၵူတ်ႇထတ်းႁၢမ်ႈႁႅတ်ႉ ႁိူဝ်းၵုၼ်ႇ ႁိူဝ်းတၢင်ႇၼမ်ႉမၼ်းၸိူဝ်ႉၾႆးဝႆႉယူႇ။ လွင်ႈၼႆႉ ဢမေႇရိၵၢၼ်ႇ ယိူင်းဢၢၼ်းႁႅတ်ႉသဵၼ်ႈတၢင်းငိုၼ်းၶဝ်ႈၸိုင်ႈမိူင်းဢီႇရၢၼ်းလႄႈ တေႁဵတ်းႁႂ်ႈမိူင်းဢီႇရၢၼ်းၵိၼ်းၸႂ်ၼႆ ၶၢဝ်ႇ BBC ထတ်းသၢင်ႁၢႆးငၢၼ်းဝႆႉၼင်ႇၼႆၶႃႈ။ ၼႆႉတႄႉၵေႃႈ ၶႃႈႁၼ်ဝႃႈမၼ်းလွင်ႈယႂ်ႇ မၼ်း ႁဝ်းၶႃႈထုၵ်ႇလီႁူႉ မၼ်းပဵၼ်ၶၢဝ်ႇဢၼ်လီလႆႈသူၼ်ၸႂ် ႁူဝ်ၼိုင်ႈ တေလႆႈတိတ်းတၢမ်းႁႂ်ႈပေႃးၶိုတ်းတမ်းၸွမ်းၵူႈဢၼ်ၼႆလႄႈ ဢဝ်မႃးလူၼႄပီႈၼွင်ႉၶဝ်ဢွၼ်တၢင်းၼႆၶႃႈၼေႃႈ။ ၼၼ်ႉၵေႃႈပဵၼ်ၶၢဝ်ႇလုမ်ႈၾႃႉၼႆၶႃႈၼႃႇ။ တီႈဝဵင်းလဝ်ႉၵၢႆႇၼႆႉၵေႃႈ လႆႈဝႃႈႁၼ်ႁဵတ်းပွႆးသွၼ်းၼမ်ႉ ယႂ်ႇယႂ်ႇလူင်လူင်ၼႆၶႃႈၼေႃႈ။ ၼႃႈတီႈဝႃႉၵုမ်းၵမ်လႄႈသင် ယွၼ်ႉၼေႃႈ ၵုမ်းၵမ်လႄႈသင် ၼႃႈတီႈၵူဝ်းၵၢင်ႉၵုမ်းၵမ်လႄႈသင်ၼႆၶႃႈၼေႃႈ လႆႈႁဵတ်း လႆႈႁၼ်ၶဝ်ၸတ်းႁဵတ်းပွႆးသွၼ်းၼမ်ႉတႄႉတႄႉဝႃႈဝႃႈ ယႂ်ႇယႂ်ႇလူင်လူင်ၶႃႈၼႃႇ ပီၼႆႉၼႃႇ။ ယဝ်ႉၵေႃႈလႆႈႁၼ်ပႃးတီႈဝဵင်းတူၼ်ႈတီးႁဝ်းၶႃႈၼႆႉၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇၶႃႈၼႃႇ။ လႆႈႁၼ်တၢမ်တူဝ်ၸွမ်ၽွင်းလူင်မိူင်းတႆးၶႃႈၼေႃႈ ဢူးသၢႆးထဵင်သူဝ်း ၶိုၼ်ႈပိုတ်ႇၽုၺ်ႇပၢင်ပွႆးသွၼ်းၼမ်ႉႁေမႃးၼႃႇ ၶိုၼ်ႈႁွင်ႉၵႂၢမ်းပႃးပၼ်လဝ်ႈမူၼ်ႈတူၼ်ၸႂ်ပီႈၼွင်ႉၵူၼ်းမိူင်း ၼႆၵေႃႈလႆႈႁၼ်ႁူဝ်ၼိုင်ႈၼႆၶႃႈၼႃႇ။ ႁူမ်ႈဝႃႈၼႂ်းၵႄႈတၢင်းတုၵ်ႉတၢင်းယၢပ်ႇ လွင်ႈမႆႈလွင်ႈယၢပ်ႇၽိုတ်ႇ တင်းသဵင်ႈတင်းလူင်ၼႆၵေႃႈ ႁဝ်းၶႃႈယင်းတိုၵ်ႉလႆႈႁၼ်မိူင်းႁူမ်ႈတုမ်မျၢၼ်ႇမႃႇႁဝ်းၶႃႈ ႁဵတ်းပွႆးႁဵတ်းလၢမ်းၵၼ် ယင်းမီးတၢင်းသိူဝ်းၸႂ်ၵၼ်ယူႇၼႆၶႃႈၼေႃႈ။ မိူင်းၵူၼ်းလူင်ၵေႃႈ မၼ်းၵေႃႈတေပဵၼ်ၸိူင်ႉၼႆၼၼ်ႉၶႃႈၼႃႇ။ ၽၢႆႇၼိုင်ႈလပ်းသိင်ႇၵေႃႈ ၽၢႆႇၼိုင်ႈတၢင်းမီးတၢင်းလႅင်း ဢၼ်ဝႃႈၼၼ်ႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇၼႆႉၶႃႈ။ မိူင်းၶႄႇႁၢင်ႈႁႅၼ်းတေသူင်ႇၼမ်ႉမၼ်းၸိူဝ်ႉၾႆးၶဝ်ႈမိူင်းမၢၼ်ႈ။ တူဝ်တႅၼ်းလူင်ပွင်ၸိုင်ႈမိူင်းၶႄႇ တင်းလူင်ပွင်ၸိုင်ႈမိူင်းမၢၼ်ႈ ႁၢင်ႈႁႅၼ်းၶိုင်ပွၼ်တႃႇတေႃႉဢဝ်ၼမ်ႉမၼ်းၸိူဝ်ႉၾႆး လုၵ်ႉမိူင်းၶႄႇ သူင်ႇၶဝ်ႈမိူင်းမၢၼ်ႈ တၢင်ႇၵူၼ်းမိူင်းလႆႈၸႂ်ႉ ဝႃႈၼႆ။ ၼႆႉတႄႉၵေႃႈ ၵမ်ႈၽွင်ႈၶႃႈလႆႈလူၵႂႃႇပႃးၼေႃႈ ၼႆၶႃႈၼေႃႈ မိူဝ်ႈဝႃး ယွၼ်ႉဝႃႈတူၵ်းလူင်းၵၼ်ႁေ ယဝ်ႉၵေႃႈတေၶတ်းၸႂ်ၶုတ်းၼမ်ႉမၼ်းလိပ်း ၼမ်ႉမၼ်းမဵၼ် ဢၼ်ဢွၵ်ႇၼႂ်းမိူင်းမၢၼ်ႈထုင်ႉပဵင်းၶႃႈၼႃႇ တီႈဝဵင်းယေႇၼၼ်ႇၶျွင်းလႄႈ တီႈဝဵင်းၶျွၵ်ႉလႄႈၼႆၶႃႈၼေႃႈ။ ၼႃႈတီႈၸိူဝ်းၼႆႉ တေၶတ်းၸႂ်ၶုတ်းဢွၵ်ႇၼမ်ႉမၼ်းမဵၼ် ႁႂ်ႈလႆႈၼမ်လိူဝ်သေၼႆႉၼႆၶႃႈ။ ယဝ်ႉၵေႃႈမႃးထွမ်ႇတူၺ်းထႅင်ႈၶၢဝ်ႇမိူင်းထႆးၶႃႈၼေႃႈ။ ၶၢဝ်းသွၼ်းၼမ်ႉ 3 ဝၼ်းၼႂ်းမိူင်းထႆး ၵူၼ်းတၢႆယွၼ်ႉၽေးၵိုင်ႉၵၢင်ႉ မီးၵႂႃႇ 150 ပၢႆယဝ်ႉ။ ၽွင်းၶၢဝ်းပွႆးသွၼ်းၼမ်ႉ 3 ဝၼ်းၼႂ်းမိူင်းထႆး ၵူၼ်းတၢႆယွၼ်ႉလူတ်ႉၵႃးပဵၼ်ၽေးၵိုင်ႉၵၢင်ႉ မီးၵႂႃႇ 152 ၵေႃႉ။ လူတ်ႉၵႃးပဵၼ်ၽေးၵိုင်ႉၵၢင်ႉသေ ၽႃႇၺႃးၵၼ်သမ်ႉ တေႃႇတဵင်ႈၶိုၼ်း ၼႂ်းဝၼ်းထီႉ 13 ၼႆႉ မီးၵႂႃႇ 755 ၵမ်း။ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ တႄႇဝၼ်းထီႉ 10 ထိုင်လိူၼ် ယွၼ်းၼွမ်းၶႃႈ တႄႇဝၼ်းထီႉ 10 ထိုင်ဝၼ်းထီႉ 13 လိူၼ်ဢေႇပရႄႇၼႆႉ လွင်ႈလူတ်ႉၵႃးပဵၼ်ၽေးၵိုင်ႉၵၢင်ႉၺႃးၵၼ် မီးၵႂႃႇ 755 ၵမ်း မီးၵူၼ်းလူႉတၢႆ 152 ၵေႃႉ မၢတ်ႇၸဵပ်း 700 ပၢႆ ဝႃႈၼႆၶႃႈ။ ၼႂ်းဝၼ်းထီႉ 12 ဝၼ်းလဵဝ် တူဝ်ႈမိူင်းထႆး ပတ်းပိုၼ်ႉ လူတ်ႉၵႃးပဵၼ်ၽေးၵိုင်ႉၵၢင်ႉ ၽႃႇၵၼ် 171 ၵမ်း၊ မီးၵူၼ်းလူႉတၢႆထိုင် 24 ၵေႃႉ၊ မၢတ်ႇၸဵပ်း 169 ၵေႃႉ ဝႃႈၼႆၶႃႈ။ လွင်ႈတၢင်းဢၼ်ႁဵတ်းႁႂ်ႈလူတ်ႉၵႃးပဵၼ်ၽေးၵိုင်ႉၵၢင်ႉ ၽႃႇၵၼ်တႄႉၵေႃႈ ပိူင်လူင်မၼ်း ပဵၼ်ယွၼ်ႉႁေႃႈၶပ်းလူတ်ႉၵႃးဝႆး 46%၊ ၵိၼ်မဝ်းသေႁေႃႈလူတ်ႉၵႃးသမ်ႉမီး 24.5%၊ ၼႂ်းၼၼ်ႉ မွၵ်ႈ 77% ၼႆႉ ပဵၼ်လူတ်ႉၶိူင်ႈ ၵမ်ႈၼမ်ပဵၼ်ၸွမ်းတီႈၼိူဝ်သဵၼ်ႈတၢင်းဝႆး သိုဝ်ႈယၢဝ်းၼၼ်ႉ ဝႃႈၼႆၶႃႈ။ ၼႂ်းၸႄႈတွၼ်ႈၵဵင်းမႂ်ႇၵေႃႈ ပဵၼ်ပိုၼ်ႉတီႈဢၼ်မီးၵူၼ်းၵိၼ်မဝ်းသေႁေႃႈၶပ်းလူတ်ႉၵႃး ၽႃႇၺႃးၵၼ်ၼမ်လိူဝ်ပိူၼ်ႈသုတ်း ၼႂ်းမိူင်းထႆးၼႆၶႃႈၼႃႇ။ ၼႆႉၵေႃႈ ယွၼ်းၾၢင်ႉပၼ်ပီႈၼွင်ႉႁဝ်းထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ မိူဝ်ႈၵႆႈၼႆႉၵေႃႈ ၶႃႈတိုၵ်ႉလႆႈႁၼ်သိုဝ်ႇၶၢဝ်ႇထႆး ပိုၼ်ၽၢဝ်ႇဢွၵ်ႇမႃးၼႆၶႃႈၼႃႇ။ လုၵ်ႈဢွၼ်ႇ ဢႃႇယု 13 14 ဢၼ်ၵတ်ႉၶႅၼ်ႇၼႂ်းၵၢၼ်လဵၼ်ႈမၢၵ်ႇၼင် ဢၼ်ပႃးၼႂ်းၸုမ်းလဵၼ်ႈမၢၵ်ႇၼင် ၸုမ်းၸိူဝ်ႉၸၢတ်ႈမိူင်းထႆးၶႃႈၼႃႇ လႆႈလူႉတၢႆယွၼ်ႉပဵၼ်ၽေးၵိုင်ႉၵၢင်ႉၵႂႃႇ သီႇၵေႃႉၼႆၶႃႈၼေႃႈ။ လုၵ်ႈဢွၼ်ႇၸိူဝ်းၼႆႉၵေႃႈ လီသေလၢႆ မၼ်းပဵၼ် တေလႆႈဝႃႈ သႅၼ်းႁုၼ်ႈမႂ်ႇ ဢၼ်ၵတ်ႉဢၼ်ၶႅၼ်ႇ ဢၼ်မီးလမ်းၵတ်ႉၼႂ်းၵၢၼ်ပိတ်ႉမၢၵ်ႇၼင် တႄႉတႄႉဝႃႈဝႃႈၼႆၶႃႈၼႃႇ။ ၼႆႉၵေႃႈ ပဵၼ်ၽေးၵိုင်ႉၵၢင်ႉၵႂႃႇတီႈၸႄႈဝဵင်း တေလႆႈဝႃႈ ၸႄႈဝဵင်းလိူၺ်းၼႆၶႃႈၼေႃႈ၊ ၸင်ႇဝတ်ႉလိူၺ်း ၸႄႈတွၼ်ႈလိူၺ်း လုၵ်ႉတီႈဝဵင်းၵဵင်းၶမ်းသေ ၵေႃႈၵႂႃႇလဵၼ်ႈၼမ်ႉဝႃႈၼႆၶႃႈ။ ပဵၼ်ၽေးၵိုင်ႉၵၢင်ႉ ႁႂ်ႈၵေႃႈလႆႈလူႉတၢႆၵႂႃႇၼႆၶႃႈၼႃႇ။ မိူင်းထႆးတႄႉၵေႃႈ ၶဝ်တိုၼ်းပိုၼ်ၽၢဝ်ႇဝႆႉလႄႈ ႁႄႉႁၢမ်ႈမၢႆမီႈမႃး ၸဵမ်မိူဝ်ႈပႆႇၸတ်းႁဵတ်း ပွႆးသွၼ်းၼမ်ႉၼႆၶႃႈၼႃႇ။ ၶႃႈၵေႃႈလႆႈလူပၼ်ၵႂႃႇယဝ်ႉ။ ၶၢဝ်းတၢင်း 7 ဝၼ်းၼႆႉ ၶဝ်လႆႈပိုၼ်ၽၢဝ်ႇဝႆႉဝႃႈ 7 ဝၼ်း ဢၼ်မီးၽေးၶဵၼ်ၼမ်သေဝၼ်းသုတ်း ၼႆၼၼ်ႉၶႃႈၼႃႇ။ ၼႆႉၵေႃႈ တိုၵ်ႉပူၼ်ႉၵႂႃႇ 3 ဝၼ်းလႄႈ ဝၼ်းထူၼ်ႈသီႇမိူဝ်ႈၼႆႉၵူၺ်း ႁဝ်းၶႃႈယင်း ယွၼ်းၼမ်ၶႃႈ ႁဝ်းၶႃႈယင်းတိုၵ်ႉတေသိုပ်ႇလႆႈငိၼ်းထႅင်ႈယူႇၼႆၶႃႈၼႃႇ။ ၽေးၵိုင်ႉၵၢင်ႉ ဢၼ်တေမႃးထႅင်ႈ ၸိူဝ်းၼႆႉၼႆၵေႃႈ ၶႅၼ်းတေႃႈၾၢင်ႉတူဝ်ၸႂ်ၽႂ်မၼ်းသေၵမ်းၼႆၶႃႈၼေႃႈ။ လွင်ႈမဝ်းလဝ်ႈမဝ်းသူရႃႇသေ ၶပ်းလူတ်ႉၸိူဝ်းၼႆႉၼႆၵေႃႈ ၽူႈမီးပုၼ်ႈၽွၼ်းၶဝ်ၵေႃႈ တင်ႈၵိၵ်ႉတၼ်ႇၼႃႇသေ ၸႅတ်ႈထတ်းယူႇ ၵူႈၶိင်ႇၵူႈယၢမ်း။ တီႈဝဵင်းၵဵင်းမႂ်ႇၼႆႉၵေႃႈ ဢွၼ်ၵၼ်ၺႃးၵႂႃႇပဵၼ်ယိုတ်ႈပဵၼ်သၢႆ ၼႂ်းၶွၵ်ႈၶင်ဝဵင်းၵဵင်းမႂ်ႇၼႆႉ သမ်ႉပေႃးလႆႈႁၼ်တဵမ်ၵႂႃႇသဵင်ႈမူတ်းၼႆၶႃႈၼႃႇ။ ၼႆႉၵေႃႈ ႁူဝ်ၼိုင်ႈၼႆၶႃႈၼေႃႈ။ ပေႃးတေမႃးတူၺ်းပွႆးသွၼ်းၼမ်ႉတႄႉၵေႃႈ မၼ်းၸႂ်ႈၼႂ်းပိုၼ်ႉတီႈ ဢၼ်ၼႃႈတီႈၶွမ်ႇသျိၼ်ႇသိုၵ်းမၢၼ်ႈၵုမ်းၵမ်ၵူၺ်းၼႆၶႃႈၼႃႇ။ မိူၼ်ၸိူင်ႉၼင်ႇ ၸႄႈဝဵင်းၼမ်ႉတူႈ ၼမ်ႉသၼ်ႇ မၢၼ်ႈတူင်ႈ ၼမ်ႉၶမ်း ၼႂ်းၼႃႈတီႈ TNLA ၵုမ်းၵမ်ၼႆႉၵေႃႈ လႆႈႁၼ် ၶဝ်လႆႈၸတ်းႁဵတ်းပွႆးသွၼ်းၼမ်ႉၵႂႃႇ ၵိုၼ်းၶွၼ်ႈ ၵူၼ်းၵိုၼ်းတင်းၼမ်တင်းလၢႆၼႆၶႃႈၼေႃႈ။ ၼႃႈတီႈဝႃႉလႄႈသင် ၼႃႈတီႈၵူဝ်းၵၢင်ႉလႄႈသင် ၸိူဝ်းၼႆႉၼႆၶႃႈ လႆႈႁၼ်တင်းၼမ်တင်းလၢႆၼႆၶႃႈၼေႃႈ။ ၸိူဝ်းၼႆႉၵေႃႈ ပွင်ႇဝႃႈတႄႉၵေႃႈ ၼႃႈတီႈၸိူဝ်းၼႆႉၵေႃႈ ယင်းတိုၵ်ႉပူၵ်းပွင်လႄႈ ၵုမ်းၵမ်လႆႈမိူၼ်ၵဝ်ႇ လီလီငၢမ်းငၢမ်းၼႆ ၸင်ႇၸၢင်ႈႁဵတ်းပွႆးသွၼ်းၼမ်ႉလႆႈၼၼ်ႉၶႃႈၼႃႇ။ တူၺ်းၽၢႆႇၼိုင်ႈၵေႃႈ မၼ်းမီးပၢင်တိုၵ်း မၼ်းမီးသိုၵ်းသိူဝ် ဢၼ်တေလႆႈမႆႈၸႂ်ယဝ်ႉလႄႈ ၶဝ်ၸင်ႇၸၢင်ႈၸတ်းႁဵတ်းၼႆၶႃႈၼေႃႈ။ ပေႃးတေဝူၼ်ႉၽၢႆႇလီတႄႉၵေႃႈ ထႅင်ႈၽၢႆႇၼိုင်ႈတႄႉၵေႃႈ ႁဝ်းၶႃႈလိုဝ်ႈဝႆႉၵွၼ်ႇၶႃႈၼႃႇ။ ၼၼ်ႉတႄႉၵေႃႈ ဝႆႉတွၼ်ႈၼိုင်ႈၼၼ်ႉၶႃႈၼႃႇၼေႃႈ။ ဝူင်ႈဝၢင်းၼႆႉၵေႃႈ ၶၢဝ်ႇဢၼ်လီသူၼ်ၸႂ်တႄႉၵေႃႈ တေမီးၶၢဝ်ႇၼွၵ်ႈမိူင်းၵူၺ်းၶႃႈၼႃႇ။ ယွၼ်ႉပိူဝ်ႈၶၢဝ်ႇၼႂ်းမိူင်းႁဝ်းၶႃႈတႄႉၵေႃႈ မၼ်းပဵၼ်ၽွင်းပွႆးသွၼ်းၼမ်ႉၼႆလႄႈ တေမီးၶၢဝ်ႇပွႆးသွၼ်းၼမ်ႉၵမ်ႈၼမ်ၼႆၶႃႈ။ ၵူၺ်းၵႃႈဝႃႈ မိူၼ်ၸိူင်ႉၼင်ႇၼႂ်းၸႄႈဝဵင်း ယွၼ်းၼွမ်းၶႃႈ ၸႄႈမိူင်း မိူင်းၶၢင်လႄႈ မိူင်းယၢင်းၽိူၵ်ႇ ၸိူဝ်းၼႆႉတႄႉၵေႃႈ ၶွမ်ႇသျိၼ်ႇသိုၵ်းမၢၼ်ႈ ယင်းတိုၵ်ႉသိုပ်ႇပွႆႇမၢၵ်ႇ သိုပ်ႇပိုတ်းယိုဝ်းတေႃႇ ယင်းတိုၵ်ႉပဵၼ်ပၢင်တိုၵ်းယူႇ လၢႆတီႈလၢႆတၢင်းၼႆၶႃႈ။ ပေႃးတေမႃးတူၺ်းတႄႉၵေႃႈ ၼႂ်းဝၼ်းထီႉ 7 တေႃႇထိုင်ဝၼ်းထီႉ 12 လိူၼ်ထူၼ်ႈ 4 ပီ 2026 ပူၼ်ႉမႃးၸိူဝ်းၼႆႉၼႆၶႃႈၼႃႇ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈ လႄႈတင်း တပ်ႉၸုမ်းလုၵ်ႉၽိုၼ်ႉၶႃႈၼေႃႈ ဢၼ်ပဵၼ်တပ်ႉၸုမ်းသိုၵ်း ပႃးတင်းယၢင်းၽိူၵ်ႇၶႃႈၼႃႇ ပႃးတင်း PDF ႁူမ်ႈပွင်ၵၼ် KNLA ASP ABSDF လႄႈ PDF ၶဝ်ႁူမ်ႈပွင်ၵၼ်သေ ပိုတ်းယိုဝ်းတေႃႇၶွမ်ႇသျိၼ်ႇသိုၵ်းမၢၼ်ႈ ထိုင်တီႈႁုပ်ႈလႆႈၶိုၼ်းပၢင်သဝ်းတပ်ႉမၢၼ်ႈၵႂႃႇသွင်တီႈ ဝႃႈၼႆၶႃႈ။ ၼႂ်းၸႄႈဝဵင်းပီႇလိၼ်းၼႆၶႃႈၼေႃႈ ၼႂ်းမိူင်းမွၼ်း ယဝ်ႉၵေႃႈတေမီးၼႂ်းၸႄႈဝဵင်းသူၺ်ႇၸိၼ်ႇ ၸိူဝ်းၼႆႉၼႆၶႃႈၼႃႇ။ ၼႂ်းမိူင်းၶၢင်ၵေႃႈ မိူၼ်ၸိူင်ႉၼင်ႇ ၽႃၵၢၼ်ႉလႄႈသင် မၢၼ်ႈမူဝ်ႇလႄႈသင် တင်း KIA ၶွမ်ႇသျိၼ်ႇသိုၵ်းမၢၼ်ႈၶဝ် ယင်းတိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ယူႇ တိူင်းၸႄႈၵႅင်းတွၼ်ႈၼိူဝ်ၸိူဝ်းၼႆႉၵေႃႈ မိူၼ်ၵၼ်ၼႆၶႃႈၼႃႇ။ ပၢင်တိုၵ်းယင်းတိုၵ်ႉသိုပ်ႇပဵၼ်ယူႇ လၢႆလၢႆတီႈလၢႆလၢႆတၢင်း ၸိူဝ်းၼႆႉၼႆၶႃႈ။ ပၢင်တိုၵ်းၵေႃႈ ပႆႇယဝ်ႉပႆႇဝၢႆးၼႆၶႃႈၼေႃႈ ယင်းတိုၵ်ႉလႆႈငိၼ်းလႆႈႁၼ်ယူႇၼႆၶႃႈၼႃႇ။ ပွင်ႇဝႃႈတႄႉ ၼႂ်းမိူင်းတႆးႁဝ်းၶႃႈတႄႉၵေႃႈ လိူဝ်သေ ပၢႆးၽုၵ်ႇသွမ်ႈဢမ်ႇလီ ၵၢၼ်မၢၵ်ႈမီးဢမ်ႇလီ ပၼ်ႁႃလွင်ႈႁႃယၢပ်ႇၼမ်ႉမၼ်းၶိူင်ႈၸၢၵ်ႈၸိူဝ်းၼႆႉၵူၺ်းၼႆၶႃႈၼေႃႈ။ ဢၼ်ပၢင်တိုၵ်းသိုၵ်းသိူဝ်တႄႉ ႁဝ်းၶႃႈလႆႈလိုဝ်ႈဝႆႉၸူဝ်ႈၶၢဝ်းၼႆၶႃႈၼႃႇ။ ၼႆႉၵေႃႈလႆႈဝႃႈ ယင်းၶႅၼ်းယူႇၼႆၶႃႈၼေႃႈ။ ပႆႇ ၶၢဝ်းမႆႈ ၶၢဝ်းႁွၼ်ႉ ၶၢဝ်းယူႇယၢပ်ႇ မႆႈၸႂ်ၵိၼ်းၸႂ်လူင်ၼႆႉတႄႉၵေႃႈ ဢမ်ႇမီးသိုၵ်းမီးသိူဝ်မႃး ၵမ်းၼိုင်ႈၼႆၵေႃႈ လႆႈလိုဝ်ႈႁိူဝ်ႉလိုဝ်ႈၸႂ်ၵၼ်ၽွင်ႈၼၼ်ႉၶႃႈၼႃႇ။ ၶၢဝ်ႇတွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၼႆႉၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈၼႃႇ။ ယွၼ်းသူးႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးပဵၼ်လွတ်ႈၽေးၵၼ် ၵူႈတီႈၵူႈတၢင်းသေၵမ်းၶႃႈ။